မႃး ၵဝ်ၵေႃႈၸၼ်ၶဝ်ႈယၢမ်းဝႆႉ ပီႈၸွႆႉၵေႃႈလၵ်ႉဢႆႈၼႃႇ ၶိူဝ်ၵေႃႈလၵ်ႉဢႆႈ ၶိူဝ်ၵေႃႈၶိုင်ၵၢၼ်ဢႆႈ ၵဝ်တေၸၼ်ၶဝ်ႈယၢမ်းဝႆႉလႃႈၵႃႈ။ ဢၢႆႈပီႈၼႆႉ မၼ်းယၢမ်ႈလႆႈမေးၼႆႉ ယၢမ်ႈမီးမေးလူင်ၼႆႉ ၵူၼ်းၸိူင်ႉမၼ်းၼႆႉၼႃႇ ဢႃးလူဝ်း ၼႆႉၼႆႉ ဢဝ်ဝႆႉလႄႈ မၢႆၽူင်းၼႆႉ ၼႆႉ တေထူဝ်းႁႃသူလႄႈၼႃႇ ဢၢႆႈၸွႆႉၵေႃႈယူႇတၢင်းၼႆႉ ၵႄႈၸိူဝ်းမႃးလႄႈ ၵႄႈၸိူဝ်းမႃးလႄႈ ၵႄႈယဝ်ႉ ၸၼ်ၵႂႃႇလႄႈ ၸွႆႉ ဢၢႆႈၸွႆႉၵေႃႈယူႇဝႆႉၼႂ်းႁၢင်ႈၼႆႉ ၸၼ်ၸိူင်ႉမႃးပႅတ်ႈ လၢႆးလင်ၼႆႉတႄႉ သုမ်းႁဝ်းၵႂႃႇမေႃႈ ဝႃႈၼႆ။ ဢေႇသႃႇၵေႃႈ လႅၼ်ႈဢွၵ်ႇမိူဝ်းၵႂႃႇယဝ်ႉႁေ ဢႃးလူဝ်း မေႃၸၼ်ၶဝ်ႈယၢမ်းၼႃႇႁေ ဢၢႆႈပီႈတႄႉ ၵုမ်ႇယၵ်ႉတူၺ်းၸွမ်းၵူၼ်းဝႆႉႁိုဝ် မႃးယၵ်ႉတူၺ်းၼၼ်ႉၼႆ ၵူၺ်းႁႃႁၢႆပႅတ်ႈယဝ်ႉလႄႈ။ ႁႂ်ႈၵၼ်လႄႈမႃး ဢႃးလူဝ်း မၼ်းပဵၼ်ၽႂ်ၼႃႇ မၼ်းၸႂ်ႈၽႂ်ၼႃႇ လႃႈလီႈႁဵတ်းတီႈၵဝ်ၼႆႉ ဢႃးလူဝ်း ၵႅၵ်ႉၵႅၵ်ႉလႄႈမႃး ဢႃးလူဝ်း တူၺ်းၼႆႉၵေႃႈမၼ်း ဢႃးလူဝ်း ၽီဢႃႈ ၵူၼ်းႁဝ်းၼႆႉ လႃႈလီႈႁဵတ်းတီႈၵဝ်ၼႆႉမႃး ၵႅၵ်ႉၵေႃႈၵႅၵ်ႉမႃး ႁၢမ်ႈႁၼ်ၼႆႉမႃး ဢူဝ်း ၵႂႃႇလႃႈၼႆႉ ၵဝ်ၵႄႇမႃး ဢၢႆႈၼႆႉႁႃႉတူၺ်း ဢၼ်ၼႆႉ မၼ်းၸႂ်ႈၵူၼ်းလူင် ပဵၼ်ႁုၼ်ႇႁၢင်ႈႁႂ်ႈလူင် ဝႃႈၼႆ။ ဢီႈလေႃႉၶဵၼ်မၼ်းၼႆႉ မိူဝ်းၵႂႃႇယဝ်ႉႁေး။ ပီႈသၢင်ႇပီႈႁဝ်းၵေႃႈ ဢလူဝ်း ၽူႈလွင်ႈၼႆႉ ၼမ်မႃးၵူႈဝၼ်းမေႃး ၸတ်းလၢႆးယဝ်ႉၼႆမႃးၼႆ ဢၢႆႈၼႆႉၵေႃႈ ပုင်ပွင်ဝႅပ်ႇ ပွင်ဝႅပ်ႇ ႁဵတ်းၵႅင်ႈႁဵတ်းၵူၼ်းတူၺ်းငဝ်း ဢလူဝ်း မၼ်းမေႃယဵၼ် မၼ်းမေႃၵဝ်းၼႆ ဢၼ်ၼႆႉ ၶွၼ်ႁူဝ်မၼ်းမိူဝ်းဝႃႈ ဢၢႆႈပီႈႁဝ်းတႄႉ ဢၢႆႈၸွႆႉ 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 ဢလူဝ်း မၼ်းမိူဝ်းၵႂႃႇၼၼ်ႉၼႃႇ ဢၢႆႈၸွႆႉ မၼ်းမိူဝ်းယဝ်ႉ မႃးလႄႈ ဢၢႆႈ ဢွၵ်ႇမႃးလႄႈ ဢွၵ်ႇမႃးလႄႈ ဢၢႆႈၸွႆႉ ဢွၵ်ႇမႃး ဢွၵ်ႇမႃး မၼ်းမိူဝ်းယဝ်ႉ မၼ်းမိူဝ်းယဝ်ႉ လူဝ်း မၼ်းမိူဝ်းယဝ်ႉ ဢၢႆႈဢိူၺ်း မႃး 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 ဢဝ် ဢဝ် လူဝ်း သၢမ် ၶိုၼ်ႈမႃးလီလီ ဢူဝ်ႈ ႁေး ၵမ်းမႃးတႄႉ ပီႈၸွႆႉ မီးလႂ်တႃႇၼွင်ႉ မႃး ဢၢႆႈၸွႆႉၵေႃႈ ဢဝ်ပၼ်မၼ်း ဢၼ်ၼႆႉ မိူဝ်း ပႃးမိူဝ်းၵၼ်ပၢပ်ႈၼႃႇ။ ဢၢႆႈ ၵမ်းၼႃႈ တႃႇမႂ်းၼႃႇ ဢၢႆႈ ဝႃႈၼႆ။ ဢၢႆႈၸွႆႉၵေႃႈ ယိပ်းၶိုၼ်ႈမႃး ႁိူဝ်ႉ တႃႇမႂ်းဢဝ်သွင်ဢၼ်ၵူၺ်းလႆႈယဝ်ႉဢႃႈ၊ မႂ်းတိုၵ်ႉလၵ်ႉပွၵ်ႈၼႆႉပွၵ်ႈလဵဝ်ၵူၺ်းမေႃႈ။ ၼႆႉ တႃႇၵဝ်ၼႆႉ ဢႃးလူဝ်း ၵေႃႈပၼ်မႂ်းလႆႈၼႆမႂ်း။ ႁိူဝ်ႉ ဢဝ်ထႅင်ႈဢၼ်ၼႃႇ ပဵၼ်သၢမ်ဢၼ်ယဝ်ႉ။ ပေႃး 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 ဢႃးလူဝ်း မႂ်းလၢႆးၼမ် မိူဝ်းလႃႈ မိူဝ်းလႃႈ။ ဢၢႆႈၼႆႉၵေႃႈ ၸၼ်ၶေႃးသိူဝ်ႈၸွႆႉ ၸွႆႉပႃးပဵၼ်ငႅၼ်းမၼ်း။ ဢႃးလူဝ်း ၼႆႉၵေႃႈ ပၼ်မႂ်းသွင်ဢၼ်ၵေႃႈလႆႈၵေႃႈ ဢမ်ႇတွၼ်ႈလႂ် ပေႃးလူး ၵေႃႈယၢပ်ႇတႃႇသေႇၼႆႉ။ ဢၢႆႈၵေႃႈ ဢမ်ႇၶႂ်ႈပေႃးၸႂ်ယဝ်ႉ ဢၢႆႈၸွႆႉ လႃႈလီႈႁဵတ်းလီၵေႃႈ မေႃလႄႈ ၸွႆႉပႆဢဝ်မိူဝ်းၵႂႃႇ ဢၢႆႈၼႆႉတႄႉ ဢဝ်ၼႃႈဢဝ်ငဝ်ႈဝႆႉ ဝႆႉသမ်ႉဢၢႆႈၸွႆႉ ပၢမ်းငႅၵ်ႈဢဝ်ထႅင်ႈၵမ်းမေႃႈ ဢၢႆႈၼႆႉ လႃႈလီႈႁဵတ်းၼႃႇမႂ်း ၶိုင်ၵၢၼ်မႂ်း ထႆႇၶႅပ်းႁၢင်ႈဝႆႉ ၽၢပ်ႇ ဢႃးလူဝ်း ဝႆႉမႆႈႁူၼ်ၼႃႇမႂ်း ဢၢႆႈၸွႆႉ မိူဝ်ႈလႃႈလီႈႁဵတ်းလီၵၼ်ၼႃႇမေႃႈ တႆးၵေႃႉၼႆႉ။ ဢၢႆႈၸွႆႉတႄႉ ဢမ်ႇႁူႉတူဝ်မၼ်းႁေ ဢဝ်ၵူၺ်ႈလႅၼ်ႈဢွၵ်ႇမိူဝ်းၵႂႃႇယဝ်ႉဢႃႈ မၼ်းတႄႉ။ ဢလူဝ်း ၵႅၵ်ႉၵႅၵ်ႉမႃး ယၢင်ႇၽူႈလၵ်ႉပႆႇလိူင်ႇဢေႈ ဝၢၼ်ႈႁဝ်းၼႆႉ မၼ်းၸႂ်လၢႆးၼႃႇ လဵဝ်မိူဝ်းလၢတ်ႈ ပူႇၵၢင်ႉပူႇႁဵင်ႁဝ်းၼႃႇ မၼ်းၸႂ်လၢႆးၼႃႇ လဵဝ်မၼ်းလၵ်ႉဢၼ်ၼႆႉမေႃႈ ဝႃႈၼႆ ပီႈသၢင်ႇၼႆႉၵေႃႈမႃးႁေ မႃးယဝ်ႉ ပီႈပီႈမီးၼႆႉ ဢူၺ်း ၶိင်းပီႈ ၶိင်းပီႈ ၵူၼ်းလၵ်ႉၵူၺ်ႈပီႈၼႆႉ ႁႃၼုင်ႈၵၼ်ၼႆႉ ၵေႃႈထၢႆႇၶႅပ်းႁႃဝႆႉလႆႈ ပဵၼ်ဢၢႆႈၸွႆႉၼႆႉ ဢၢႆႈၸွႆႉ ဢၢႆႈၸွႆႉ ၸိုဝ်ႈမၼ်းႁွင်ႉဢၢႆႈၸွႆႉ ႁိူၼ်းမီးလွင်ႈမူႇၼႆႉ ၵႂႃႇမိူဝ်း မီးတီႈၸွၵ်းၸွၵ်း မၼ်းဢဝ်မိူဝ်းၶၢႆတီႈပုၼ်ႉၼႃႇ ဝႃႈၼႆ။ ဢၢႆႈပီႈဢဝ်လႅၼ်ႈဢဝ်မိူဝ်းၵႂႃႇ ဢၢႆႈၸွႆႉၼႆႉ ဢႃးလူဝ်း ၼႆႉ လႃႈလီႈၶဵၼ်းၼႃႇ မေႃၵူၺ်ႈၵႃႈဝႃႈၵႃႈၼႆႉ မိူဝ်ႈလဵဝ်ၼႆႉၼႆႉ လႃႈလီႈႁဵတ်းတီႈၵဝ်ၼႃႇ မေႃၵေႃႈဢမ်ႇလႆႈၵိၼ်ၼႆႉ ဢေႃႈ မၼ်းဢဝ်မႃးၶၢႆၵၼ်ၼႆႁႃႉၼႆႉ ဢေႃႈ ၵဝ်ႁူႉယဝ်ႉ လၢႆးမႃးၼႆႉ မီးလႂ်ဢႃႈ မႂ်းမီးလႂ် ဢူဝ်ႈ မႃးၼႆႉႁေး ၵေႃႈလႆႈပႂ်ႉဝႆႉၵၼ်ၼႆၵေႃႈ မႂ်းၺႃးၵိၼ်ၶၼ်မႂ်းယူႇဝႃႈ ၸွႆႉမႂ်းလႃႈလီႈႁဵတ်းတီႈပိူၼ်ႈၼႃႇ မႂ်းၼႆႉ ၵေႃႈဢမ်ႇတၼ်းလႆႈၵိၼ်ဢီႈႁူၺ်ၼႆႉ မေႃ မႂ်းလၵ်ႉဢဝ်မႃးၶၢႆႁဵတ်းႁႂ်ႈလႆႈ ဢဝ်မႃးႁဵတ်းပဵၼ်ငိုၼ်းမႂ်းၼႆႁႃႉၼႆႉ မၼ်းၸႂ်ႈလၢႆးလႆႈႁင်းၵဝ်ၼႆႉ မေႃ ဢၢႆႈၸွႆႉၺႃးၵမ်ႇၶၢဝ်ႁေး ပီႈသၢင်ႇၼႆႉ ယူႇဝႆႉတႂ်ႈၶူင်ၼႆႉ ဢဝ်လူးၼေႃႈ ဢေႃႈ လူးဝႆႉ ၽႂ်ၼႆႉမႃးလႃႈလီႈႁဵတ်းၼႆႉ ႁူဝ် ဢၢႆႈပီႈ ဢၢႆႈၵလႃးၼႃႈၶူၼ် ဢၢႆႈၺႃးၸဝ်ႈလႃႇ ႁဵတ်းမႂ်းမႃးမိူဝ်ႈလႂ်ၼႆႉ ဝႃႈၼႆ ဢၢႆႈၸွႆႉၺႃးၵိၼ်ၶၼ်မၼ်းၺႃး ပီႈၼႆႉ ဝႅၵ်ႇၶႃမၼ်း။